မိူဝ်ႈလဵဝ်ၵေႃႈ ယူႇဝႆႉတီႈဝတ်ႉၾႃႉဝဵင်းဢိၼ်းၼႆၶႃႈ၊ သုတ်းၶဵတ်ႇၶျၢႆးလႅၼ်းထႆးၽမႃႉၼႆၶႃႈၼႃႈ၊ ဝတ်ႉၾႃႉဝဵင်းဢိၼ်းၼႆၶႃႈၼႃႈ။ ဢွၼ်တၢင်းၼႆႉ ပေႃးဝႃႈပိူၼ်ႈမႃးမိူင်းထႆးၼႆ ပိူၼ်ႈမႃးတၢင်းပုၼ်ႉၶႃႈၼႃႈ၊ ပိူၼ်ႈမႃးတၢင်းၽင်ႇၶူင်း မႃးတၢင်းႁူၺ်ႈယၢဝ်း မႃးတၢင်းပၢၵ်ႇမႂ်ႇသုင်ၶႃႈၼႃႈ၊ ယဝ်ႉၵေႃႈ ၶၢမ်ႈမႃးတၢင်းၼႆႉၶႃႈ။ မိူဝ်ႈလဵဝ်တႄႉ လႆႈပိၵ်ႉၵႂႃႇယဝ်ႉၼႆၶႃႈ၊ လႆႈပိၵ်ႉၵႂႃႇယဝ်ႉ ယွၼ်ႉပၢင်တိုၵ်းၶႃႈ လႆႈပိၵ်ႉၵႂႃႇၼႆၶႃႈ။ ဢွၼ်တၢင်းၼႆႉ ပဵၼ်တီႈယူႇတႆးႁဝ်းၶႃႈမူတ်းၶႃႈၼၼ်ႉၼႃႈ၊ တင်ႈတႄႇဝတ်ႉၾႃႉဝဵင်းဢိၼ်းလင်ၵဝ်ႇ ဢၼ်မၢၼ်ႈမႃးယူႇမိူဝ်ႈလဵဝ်ၶႃႈၼၼ်ႉၼႃႈ၊ ဢၼ်လင်ၼၼ်ႉ မၢၼ်ႈမႃးယူႇယဝ်ႉ။ တင်ႈတႄႇႁူၺ်ႈယၢဝ်း တင်ႈတႄႇပၢၵ်ႇမႂ်ႇသုင် တင်ႈတႄႇၽင်ႇၶူင်းၶႃႈၼႃႈ၊ ၶၢမ်ႈမႃး ပိူၼ်ႈၵႃႉၵႃႉၶၢႆၶၢႆၶႃႈ။ ၸိူဝ်းၼႆႉ ယၢမ်ႈႁိူင်းတႄႉတႄႉဝႃႈဝႃႈၼႆၶႃႈၼႃႈ၊ ယၢမ်ႈႁိူင်း လႄႈ မၢၼ်ႈၶဝ်ဝႃႉၶဝ်ၼႆႉ ယင်းဢမ်ႇမႃးၵႆလႄႈၼႆၶႃႈ။ ၵူႈမိူဝ်ႈၵူႈပွၵ်ႈၼႆႉ ယၢမ်ႈပဵၼ်တီႈတင်ႈငဝ်းတပ်ႉပေႃႈထဝ်ႈၵၼ်းၸိူင်းႁဝ်းၶႃႈၼႆၶႃႈ။ ယွၼ်ႉႁဝ်းၶႃႈ ဢမ်ႇၽွမ်ႉၵၼ် ပဵၼ်လၢႆမူႇလၢႆသဵင် လႄႈ ၶတ်းၶႃၵၼ်ၶိုၼ်းလႄႈၼႆ မိူဝ်ႈလဵဝ်တႄႉၵေႃႈ ပဵၼ်တီႈယူႇပိူၼ်ႈၵႂႃႇမူတ်းယဝ်ႉၼႆၶႃႈ။ လီသေလၢႆတႄႉၶႃႈၼႃႈ။ ပေႃးမႃးဝူၼ်ႉတူၺ်းတႄႉၵေႃႈ ယွၼ်ႉႁဝ်းဢမ်ႇၽွမ်ႉၵၼ်ၼႆၶႃႈ။ ၸိူင်ႉၼၼ်ၼႆႉ ၼႆႉပဵၼ်ဝတ်ႉၾႃႉဝဵင်းဢိၼ်း မိူဝ်ႈၵူႈပွၵ်ႈၶႃႈၼႃႈ။ ဢၼ်ၼႆႉပဵၼ်လင်ၵဝ်ႇၶႃႈ။ ဢၼ်ၼႆႉတႄႉ ၸဝ်ႈသင်ႇၶႃႇၶဝ်ၵေႃႈ ဢမ်ႇယူႇၶႃႈ၊ မီးသိုၵ်းမၢၼ်ႈဝႆႉၶႃႈၼႃႈ မႃးယူႇဝႆႉမိူဝ်ႈလဵဝ်ၼႆၶႃႈ။ မိူဝ်ႈလဵဝ်တႄႉၵေႃႈ ယူႇလင်မႂ်ႇၼႆၶႃႈၼႃႈ။ ဢၼ်ႁဵတ်းၶိုၼ်ႈမႃးလင်မႂ်ႇ ဢၼ်သင်ႇၶိုၼ်ႈမႃးလင်မႂ်ႇၼႆၶႃႈၼႃႈ။ ဢၼ်ၼႆႉပဵၼ်ၶုမ်ပေႃႈထဝ်ႈၵွၼ်းၸိူင်းၼႆၶႃႈ ၼႆၶႃႈၼႃႈ။ လႄႈ ၶုမ်ပေႃႈထဝ်ႈၵွၼ်းၸိူင်း မႃးဝႆႉတီႈလၵ်းတႅင်ႇၼႆၶႃႈၼႃႈ။ မၼ်းပဵၼ်တီႈၶဵတ်ႇၶျၢႆးလႅၼ်း တၢင်းတႆးထႆးၼႆၶႃႈၼႃႈ။ ၵူႈပွၵ်ႈၵေႃႈ ၸိူဝ်းၼႆႉၵေႃႈ ပဵၼ်တီႈယူႇ ဢၼ်ပဵၼ်ငဝ်ႈတပ်ႉ ပေႃႈထဝ်ႈၵွၼ်းၸိူင်းၼႆၶႃႈ။ မိူဝ်ႈဢမ်ႇပႆႇလႆႈႁူမ်ႈတင်းၶုၼ်သႃႇသေ လႆႈဝၢင်းၶိူင်ႈပႅတ်ႈၼၼ်ႉၼႆၶႃႈၼႃႈ။ ဢွၼ်တၢင်းၵေႃႈ ပဵၼ်တီႈယူႇ ပေႃႈထဝ်ႈၵွၼ်းၸိူင်းႁဝ်းၼႆၶႃႈၼႃႈ။ ၶႃႈ ၼမ်ႉၶႅမ်ႉလႄႈၶႃႈၼႆႉ တူၺ်း မွၵ်ႇၵေႃႈ ၽူၵ်ႉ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 ၶႃႈ။ တီႈၼၼ်ႈၶႃႈၼႃႈ မူႇႁဵတ်းၸၢင်ႈ ယၢမ်ႈၵႂႃႇဢဝ်မႃးၼႆၶႃႈၼႃႈၼႆႉ ယၢမ်ႈမႃးမႅၵ်ႇတေႃႇၸွႆႈၶဝ်။ ဢူဝ်ႈ ၼမ်ႉလႆၶႅမ်ႉၼႃႈ။ ဢူဝ်ႈ သုတ်းတေႃႇၵၼ်ၶႃႈၼႃႈ ၼမ်ႉၼႃႈ ပေႃးလူၼ်ႉၸွမ်းၸိူင်ႉၼႆၼႆႉ။ မွၵ်ႇၵွၼ်ႇတၵီႉယူႇ။ ၵူႈပွၵ်ႈၵေႃႈ ဢဝ်မႃးတၢင်းၼႆႉၶႃႈၼႃႈ ၵွၼ်ႇၼမ်ႉမၼ်းၼႆႉၼႃႈ ဝႆႉပုၼ်ႉၶႃႈ။ မွၵ်ႇၵွၼ်ႇ ဢဝ်မွၵ်ႇၵွၼ်ႇ ယဝ်ႉဝႃႈ မၼ်းပေႃးတေၶႂ်ႈဝၢႆးပႅတ်ႈယဝ်ႉ။ ၵွၼ်ႇတီႈႁင်းၼႆႉ ၼမ်ႉၶႅမ်ႉတႄႉၶႃႈၼႃႈ၊ ၼမ်ႉမၼ်းၼိူဝ်ၼိူဝ်လွႆပုၼ်ႉၶႃႈၼႃႈ။ မိူဝ်ႈႁဵတ်းၸၢင်ႈယၢမ်ႈၵေႃႈ ဢဝ်မႃးၸွမ်း ၼႆၶႃႈၼႃႈ။ မႄႈႁၵ်ႉၽွမ်ႉၸွႆႈ ဢၼ်ၼႆႉပဵၼ်ႁေႃသိၼ် ပေႃႈထဝ်ႈၵွၼ်းၸိူင်းၶႃႈၼႃႈ။ ပေႃႈထဝ်ႈၵွၼ်းၸိူင်းႁဝ်းၶႃႈၵေႃႈ ဢၼ်ၵေႃႇတင်ႈတပ်ႉသိုၵ်းတႆးႁဝ်းၶႃႈမႃး ဢၼ်ပဵၼ် SURA ၼၼ်ႉၶႃႈၼႃႈ၊ ဢၼ်ယိုၼ်ႈမိုဝ်းႁူမ်ႈၵူႈမူႇၵူႈၸုမ်းၼႆၶႃႈ၊ ဢၼ်ယၢမ်ႈႁိူင်း တပ်ႉသိုၵ်းၸိုင်ႈတႆးႁဝ်းၶႃႈ ယၢမ်ႈႁိူင်းမႃးတႄႉတႄႉဝႃႈဝႃႈၼႆၶႃႈ။ ၵူၺ်းၵႃႈ ၶုၼ်သႃႇသမ်ႉ ဝၢႆးသေမၼ်းၸဝ်ႈလႆႈၼွၼ်းၽေးၵႂႃႇယဝ်ႉ သမ်ႉၶုၼ်သႃႇဢွၼ်ဢဝ်ၵႂႃႇဝၢင်းၶိူင်ႈပႅတ်ႈၼႆၶႃႈ။ ဢၼ်လႆႈပဵၼ်လွင်ႈလူႉယဝ်ႉသုမ်းၼမ် ပုၼ်ႈတႃႇတႆးႁဝ်းတႄႉတႄႉၼႆၶႃႈ။ ပၢင်လူင်ႁွင်ႉ ယိပ်းၶွၼ်ႉမၢၼ်ႈပႂ်ႉတွႆႇ ၶၢဝ်းတၢင်းတိုၵ်းၵႆ ၵၢၼ်မိူင်းတၢၼ်းၵၢၼ်သိုၵ်း ၶမ်ပႆႇပွင်ႇ သိုၵ်းမၢၼ်ႈဢမ်ႇယွမ်းတႃႇယွၼ်ႇယၢၼ်း။ ဢၢႆႈဝႃႈသီႇ ဢီႈဝႃႈႁူင်ၵေႃႈလၢႆး တီႈၶူမ်းၵၢႆးပႆႇၸၢင်ႈယၢႆး ပိုင်ႈႁူမ်ႈၽူၺ်း ႁႂ်ႈတူၺ်းထိုင် မၢၼ်ႈၶိုၼ်ႈၵႂၢမ်းမၼ်ႈၵႅၼ်ႇ ပၢၼ်ပဵၼ်ငူးသၢႆး ႁၢမ်းၵွင်ႉႁႅၼ်ႇ။